ပၼ်ႁႅင်း ၼႂ်းယူႇထုပ်ႉ ဢႃႇသၽႃႇ ၶႃႈၼေႃႈ မၼ်းတင်းသဵင်ႈ။ မိူဝ်ႈၼႆႉ တေမႃးသွၼ်ပၼ်လၢႆးၽုၺ်ႇ လၢႆႉသထရီမ်းမိင်း ၾဵတ်ႉသ်ပုၵ်ႉ ၼႆၶႃႈၼေႃႈ။ တၢင်းသုတ်းၼႆႉ ၶဝ်ႈၼႂ်း ပလေးသတူဝ်း ၵႂႃႇႁႃၸိုဝ်ႈၼႆၶႃႈၼေႃႈ၊ တႅမ်ႈဝႆႉၼႆ ၸိုဝ်ႈၼႆႉ။ ၶဝ်ၵႂႃႇ ပေႃးပႆႇလူတ်ႇၼႆၵေႃႈ လူတ်ႇဢဝ်။ တဵၵ်းၶဝ်ႈၵႂႃႇၵေႃႈ တဵၵ်းၵႂႃႇတီႈ လၢႆႉသထရီမ်း ၼႆၶႃႈၼေႃႈ။ လၢႆႉသထရီမ်း ၵူဝ်းလၢႆႉ ၼႆၶႃႈ တဵၵ်းၶဝ်ႈၼႆ။ လႄႈ တဵၵ်းၶဝ်ႈတီႈ ၵူဝ်းလၢႆႉသထရီမ်း လႄႈၵေႃႈ လိူၵ်ႈဢဝ်ၵဵမ်းႁဝ်းၶႃႈၼေႃႈ။ တဵၵ်းၶဝ်ႈၵႂႃႇၵေႃႈ တဵၵ်းၼေႃႈ တဵၵ်းၶဝ်ႈၵႂႃႇၵေႃႈ ၶိုၼ်းတဵၵ်းဢွၵ်ႇမႃးၶိုၼ်းၼေႃႈ၊ တဵၵ်းဢွၵ်ႇမႃးၶိုၼ်း။ ပႆၵမ်းၼႆႉ ပႆၵမ်းၼႆႉ ၶိုၼ်းတဵၵ်းဢွၵ်ႇမႃးၶိုၼ်း။ ၶိုၼ်းၶဝ်ႈတီႈၵဝ်ႇ ၾဵတ်ႉသ်ပုၵ်ႉၵဵမ်းၼႆႉ ၶဝ်ႈၶိုၼ်း မႃးၶိုၼ်းၼေႃႈ။ ႁဝ်းတေလႆႈတဵၵ်းၶဝ်ႈတီႈ ဢၼ်ဝႃႈ တီႈၾဵတ်ႉသ်ပုၵ်ႉၼၼ်ႉ ပေႃးပဵၼ်သီလႅင်ၼႆၵေႃႈ သထရီမ်းမိင်းၶႃႈ။ တီႈၼႆႈ ဢွၵ်ႇမႃးၼႆၶႃႈၼေႃႈ။ ၶိုၼ်းလိူၵ်ႈဢဝ် ဢၼ်ၼၼ်ႉ ၶိုၼ်းလိူၵ်ႈဢဝ် ၶိုၼ်းလိူၵ်ႈဢဝ်ၽဵတ်ႉၶျ် ဢၼ်ၼၼ်ႉၵေႃႈ တေတင်ႈလူင်းၼႂ်းပရူဝ်ႇၾၢႆႇၼၼ်ႉ တေတင်ႈၼႂ်းၽဵတ်ႉၶျ်ၼၼ်ႉ တေတင်ႈၼႂ်း ၶဝ်ႈၼႂ်းၵရုပ်ႉၼႆႉ ၼႆလႄႈၼႃႇ။ လိူၵ်ႈဢဝ်ဢၼ်ၼႆႉၵေႃႈ တႅမ်ႈၸိုဝ်ႈႁူဝ်ၶေႃႈ ဢၼ်ႁဝ်းတေ